ၶႂ်ႈႁူမ်ၸူမ်းပႃးထႅင်ႈ ဢၼ်လႆႈမႃး ပွႆးဢဝ်ၶၢဝ်ႇတင်းသဵင်ႈၼႆႉ ၸဝ်ႈတႃႇၼ တီႈသၢမ်တီႈၵႆ တင်းမူတ်းတင်းသဵင်ႈ ၸဝ်ႈတႃႇၼ ဝေႇယႃႇဝိတ်ႉသ တီႈၵႆတီႈသၢမ် တင်းသဵင်ႈတင်းမူတ်းၼႆႉ လႆႈၶွၼ်ႈဢိၼ်ၶွၼ်ႈႁႅင်း လႆႈဢဝ်ဝၼ်းလီၼႃးမုၼ်ၵုသူဝ်ႇ ၸွမ်းပွႆးဝၼ်းၵိူတ်ႇ ၸဝ်ႈၵူႈဢဝ်ၶႃႈၼႆႉ ႁဝ်းၶႃႈ ယိၼ်းၶွပ်ႈၸႂ်လႄႈ ယိၼ်းၸူမ်းတႄႉတႄႉသေ ဢဝ်ၵုင်ႇဢဝ်မုၼ် တႄႉတႄႉတီႈၶႃႈ ဢမ်ႇလိုမ်းဢမ်ႇဝၢႆး တႄႉတႄႉတီႈၶႃႈယဝ်ႉ။ ၵမ်းလိုၼ်းသုတ်းတႄႉ ၶႂ်ႈယွၼ်းသူးႁူမ်ၸူမ်းပႃးထႅင်ႈ တွၼ်ႈတႃႇတေၶပ်ႉၶိုင်ပၢင်ပွႆး တွၼ်ႈတႃႇတေပဵၼ်မႃးပွႆးၵိူတ်ႇ တီႈၽၢင်ႁၢင်ႈပၢင်ပွႆးၼႆႉ တီႈၵႂႃႇတီႈမႃးၼႆႉ လႆႈၸႂ်ႉၶိုၼ်ႈႁႅင်းငိုၼ်းသေဢမ်ႇၵႃး လႆႈၸႂ်ႉၶိုၼ်ႈႁႅင်းၵူၼ်းသေၼၼ်ႉလႄႈ လႆႈဢဝ်ငိုၼ်းတွင်း လႆႈဢဝ်ၶွင်သုၼ်ႇတူဝ် ၶိူင်ႈသၢၵ်ႈ ၶိူင်ႈထူဝ်းလိၼ်သေ ၸွႆႈထႅမ်ပၼ်ႁဝ်းၶႃႈၼၼ်ႉ ပဵၼ်ၽူႈမၢႆႁဝ်းၶႃႈ မၢႆသွင် လုင်းၸၢႆးသၢင်ႇလိုၼ်းလႄႈ တၵႃႇလူင်ႁဝ်းၶႃႈ ပီႈၸၢႆးၼုမ်ႇတူၼ်ႈတီးၼၼ်ႉလႄႈ ၶႃႈႁဝ်းၶႃႈ ယိၼ်းၸူမ်းၶွပ်ႈၸႂ်ၶႃႈ သွင်ၵေႃႉၼႆႉ တႄႉတႄႉတီႈၶႃႈဢေႃႈ။ ၵမ်းလိုၼ်းတႄႉ ဢၼ်ပီႈၼွင်ႉမႃးပွႆးႁဝ်းၶဝ် တင်းသဵင်ႈ ၵူႈတီႈၵူႈတၢင်းၼၼ်ႉ သင်ၸိူဝ်ႉဝႃႈ ႁဝ်းၶႃႈ တီႈပႂ်ႉသူင်ႇၸိူဝ်းပီႈၼွင်ႉၼၼ်ႉ ဢမ်ႇတဵမ်ထူၼ်ႈ ဢမ်ႇမူၼ်ႈၸႂ် တီႈယူႇတီႈၼွၼ်း တီႈၵႂႃႇတီႈမႃး တီႈသႃႇၵႃႉတႄႉယူႇ တီႈႁဝ်းၶႃႈ ၵၢပ်ႈသွမ်းၵၢပ်ႈပၢၼ်ၼၼ်ႉ သင်ၸိူဝ်ႉဝႃႈ ဢမ်ႇပဵင်းပေႃးၸႂ် ဢမ်ႇႁၢင်ႈၸႂ် မၼ်းမီးတီႈယုမ်ႇတီႈယွမ်းၵႂႃႇပေႃးၼႆၸိုင် ၶႃႈႁဝ်းလႆႈတၢင်တူဝ်ၵေႃႈ ၶပ်ႉၶိုင်ပၢင်ပွႆးတင်းသဵင်ႈသေ တၢင်တူဝ်ႁဝ်းၶႃႈ တၵႃႇသထႃးမိူင်းလၢႆးၶႃႈတင်းသဵင်ႈသေ ယွၼ်း ၶေႃႈၼွမ်း တီႈတႄႉတႄႉဝႃႈဝႃႈ တီႈၶႃႈယဝ်ႉ။ ၵမ်းလိုၼ်းသုတ်း ႁဝ်းၶႃႈတင်းမူတ်းတင်းသဵင်ႈ ပီႈၼွင်ႉၵူႈတီႈၵူႈတၢင်း မိူဝ်ႈမႃးၵေႃႈႁႂ်ႈသိုဝ်ႈ မိူဝ်ႈမိူဝ်းၵေႃႈႁႂ်ႈၵျေႃႇ ႁႂ်ႈမူၼ်ႈႁႂ်ႈလႆႈႁူမ်ႈၵုသူဝ်ႇ ၸွမ်းပွႆးဝၼ်းၵိူတ်ႇၸဝ်ႈၵူၼ်းၼႆႉသေၵမ်းၼႆ ၶႃႈႁဝ်းၶႂ်ႈယွၼ်းသူးသေ ၵွၼ်ႇယွၼ်းပၢႆၵမ်း သႃႇထု ဢၼုမေႃးတၼႃႇ တီႈၼႆႈၶႃႈ။ သႃႇထု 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 တီႈၶႃႈ။ ယိၼ်းၸူမ်းၶွပ်ႈၸႂ်တီႈၸူး ၸၢႆးၽူႈ ၽူႈမၢႆၽူႈ ၵေႃႈပဵၼ်ပၢင်ပွႆးယႂ်ႇၼႃႇတီႈၶႃႈ။ သြႃႇၸဝ်ႈ သင်ႇၶႃႇၸဝ်ႈ တင်းမူတ်းတင်းသဵင်ႈ။ ဢဝ်ဝႆႈသႃႇ တင်းသြႃႇၸဝ်ႈ သင်ႇၶႃႇၸဝ်ႈ တင်းမူတ်းတင်းသဵင်ႈလႄႈ ဝႆႈသုင်တုၵ်ႉတၵ်ႉၵၼ်ဝႃႈ ပီႈၼွင်ႉမႄႈၶႃႈႁဝ်းၶဝ် တီႈသၢမ်တီႈၵႆ တင်းမူတ်းတင်းသဵင်ႈတီႈၶႃႈ။ ဢၼ်ၶႃႈတပႄးၸဝ်ႈ ၶႂ်ႈယွၼ်းၶွပ်ႈၸႂ် ၽိသဵတ်ႇပိူင်လူင်တႄႉ ပဵၼ်ၽၢႆႇသင်ႇၶႃႇ မိူဝ်ႈၵႆႈတႄႉ ပဵၼ်ၽၢႆႇၵူၼ်းမိူင်း ၵူၺ်းၵႃႈဝႃႈ တေၶွပ်ႈၸႂ်တင်းသွင်ဢၼ်ထႅင်ႈၵမ်းၼိုင်ႈၼေႃႈ။ ယိၼ်းၸူမ်းၶွပ်ႈၸႂ်ပႃး သြႃႇၸဝ်ႈသင်ႇၶႃႇၸဝ်ႈၶဝ် ဢၼ်လုၵ်ႉတီႈၵႆတီႈသၢမ် လုၵ်ႉတီႈၵႆပႆတီႈယၢဝ်း ပၼ်ၶၢဝ်းယၢဝ်းသေလႄႈ ၶဝ်ႈထိုင်မႃးဝဵင်းလၢႆးၶႃႈ မႃးယုၵ်ႉယွင်ႈပၼ်ႁႅင်း ပွႆးဝၼ်းၵိူတ်ႇပီၵွၼ်းၶမ်း ၸဝ်ႈၶုၼ်လူင် တေႃႇၵူၺ်း ၶမ်းမၢႆထမ်ႇမသႃႇမိႁဝ်းၶႃႈ မိူဝ်ႈၵၼ်ၼႆႉလႄႈ ႁဝ်းၶႃႈလႆႈႁၼ်သင်ႇၶႃႇ ၽၢႆႇသင်ႇၶႃႇၼႆႉ မီးယူႇသွင်တီႈတီႈၶႃႈ သွင်တွၼ်ႈတီႈၶႃႈ။ ၽၢႆႇၼိုင်ႈတႄႉ ပဵၼ်သင်ႇၶႃႇတီႈၵႆ ၽၢႆႇထႅင်ႈဢၼ်ၼိုင်ႈသမ်ႉ ပဵၼ်သင်ႇၶႃႇတီႈသမ်ႉ ဢိူဝ်ႈ ၽၢႆႇသင်ႇၶႃႇတီႈၵႆၶဝ်ၸဝ်ႈၼႆႉ ၶဝ်ၸဝ်ႈ လႆႈဢွၼ်ႁူဝ်သူးဢဝ်လုၵ်ႈၼွင်ႉတၵႃႇ တၵႃႇၽႂ်တၵႃႇမၼ်း တူင်ႇဝဵင်းၽႂ်တူင်ႇဝဵင်းမၼ်းသေ လႆႈဢွၼ်သူးဢဝ်တၵႃႇသေ လႆႈပိုၼ်ၽၢဝ်ႇၶၢဝ်ႇဝႆႉ ပီၵွၼ်းၵမ်းႁဝ်းၵေႃႈဝႃႈ သူးဢဝ်တၵႃႇသေၵေႃႈဝႃႈ လႆႈႁွတ်ႈထိုင်မႃး ပၼ်ႁႅင်းၼႆၵေႃႈ ယူႇတီႈ ၸဝ်ႈႁဝ်း ယိၼ်းႁူမ်ယိၼ်းၸူမ်း ၶွပ်ႈၸႂ်ပႃး ၸဝ်ႈသၶႃႇၶဝ် ၸိုဝ်ႈၸဝ်ႈၸဝ်ႈလႄႈ ၸဝ်ႈၵူႈၶဝ် ၽူႈၸဝ်ႈၸဝ်ႈ ယူႇတီႈၶႃႈ။ လိူဝ်ၼၼ်ႉ ဢၼ်ပဵၼ်သင်ႇၶႃႇၸဝ်ႈတီႈၵႆ ၸိူဝ်းဢၼ်မႃးၸွႆႈထႅမ်ႁဝ်းၶႃႈ တီႈသုမ်ႉယူႇၶႃႈ မႃးႁေႃးပၼ် မႃးတႅမ်ႈမၢႆပၼ် မႃးလူလွင်ႈထိင်းပွႆးႁဝ်းပၼ် ၸိူဝ်းၼႆႉ မႃးပၼ်ႁႅင်းၽႅင်ယၢင်ႇ ၵူႈၸိူဝ်ႉၸိူဝ်ႉ ၵူႈလွင်ႈလွင်ႈ ၵႃႈႁူမ်ႈပႃး မႃးလူမႃးတၢၼ်း ၸိူဝ်းၼႆႉ လႆႈယူႇတီႈ ၶႃႈတပႄးသင်ႇၶႃႇ တၢင်းတူဝ်သင်ႇၶႃႇ တူဝ်ဝဵင်းလၢႆးၶႃႈသေ လႆႈယိၼ်းႁူမ်ယိၼ်းၸူမ်း ၶွပ်ႈၸႂ်ယႂ်ႇၼႃႇၼမ်တႄႉတႄႉ ထႅင်ႈၵမ်းၼိုင်ႈတီႈၶႃႈ။ ဢၼ်ပဵၼ်သင်ႇၶႃႇတီႈသၢမ်ႁဝ်း မိူၼ်ၸိူင်ႉၼင်ႇ ပိူင်ၽိသဵတ်ႇပိူင်လူင်မၼ်းတႄႉ မိူၼ်ၼင်ႇ ၵျွင်းၼႂ်းဝဵင်းႁဝ်းၶႃႈ 11 ၵၢၼ်ႇ 11 ၵျွင်းၼႆႉ ၽွင်းပွႆးၼႆႉ ႁဝ်းၶႃႈ မိူၼ်ၼင်ႇဝႃႈ ပဵၼ်ပွႆးၵျွင်းၵျွင်းၵၼ်ၼေႃႈ။ သင်ၸိူဝ်ႉဝႃႈ ၶႅၵ်ႇၸိူဝ်းၼႆႉ ၸဝ်ႈသြႃႇႁဝ်းၶဝ် ၵူႈၵၢၼ်ႇတီႈၵျွင်း ဢမ်ႇႁပ်ႉသေ ၸႂ်ႉမႃးၼွၼ်းတီႈပွႆး မၼ်းပူၼ်ႉၼႆ ပွႆးႁဝ်းၶႃႈၼႆႉတႄႉ တေပဵၼ်ၵၢၼ်ထႅင်ႈမဵဝ်းၼိုင်ႈ တီႈၼွၼ်းၵေႃႈ တဵမ်ထူၼ်ႈ။ ယွၼ်ႉပိူဝ်ႈၼၼ်လႄႈ ၶႃႈပေၶွပ်ႈၸႂ်ယႂ်ႇၼမ်ၼိူဝ် ၸဝ်ႈသြႃႇႁဝ်းၶဝ် ၵူႈၵၢၼ်ႇၵူႈၵျွင်း ဢၼ်ႁပ်ႉပၼ်ၶႅၵ်ႇပၢင်ပွႆး ပီၵွၼ်းၶမ်းႁဝ်း ၸဵမ်ၶႅၵ်ႇသင်ႇၶႃႇ ၶႅၵ်ႇၵူၼ်းႁိူၼ်း ၵူႈတီႈၵူႈလႅၼ်ၼႆႉ ပေႃးၵႂႃႇတူၺ်း ၵျွင်းပၢင်ႇ ၵျွင်းႁူဝ်ယုမ်ႇ ၵျွင်းၶမ်း ၵျွင်းတေႃႇ ၵူႈၵၢၼ်ႇၵူႈၵျွင်းၼႆႉ သမ်ႉပေႃးပဵၼ်ပွႆး လႆႈဝႆႉၵႃး ပေႃးတဵမ်ဝႆႉ ၵူႈၵျွင်း ၵူႈၵျွင်း ႁပ်ႉၶႅၵ်ႇၵူၺ်းဢမ်ႇၵႃး သမ်ႉႁပ်ႉလဵင်ႉလူဝႃး ၵၢင်ၼႂ် ၵၢင်ဝၼ်း ၵၢင်ၶမ်ႈၼႆႉ မိူၼ်တင်းဝႃႈ ပဵၼ်ပွႆးၵႂႃႇၵူႈၵျွင်းၵျွင်းၼႆႉ ယူႇတီႈၶႃႈတႄႉၵေႃႈ တၢင်တူဝ်သင်ႇၶႃႇၵေႃႈ ပွင်ပဵၼ်ပၢင်ပွႆး ပွင်ပဵၼ်ပၢင်ပွႆးသေ ၶွပ်ႈၸႂ်ယႂ်ႇၼမ် ဢဝ်ၵုင်ႇမုၼ် ယိၼ်းႁူမ်ယိၼ်းၸူမ်း သွမ်းသႂ်ႇသေၼႃႇ ၸဝ်ႈသြႃႇၶဝ် ၵူႈၵၢၼ်ႇၵူႈၵျွင်းတႄႉတႄႉၶႃႈ။ လိူဝ်ၼၼ်ႉ ၶႃႈတပႄး ၶွပ်ႈၸႂ်ယႂ်ႇၼမ် ဢဝ်ၵုင်ႇမုၼ်သွမ်း ၸဝ်ႈသြႃႇလူင်ၶဝ်ၸဝ်ႈ သီႇတူၼ်သီႇပႃး ဢၼ်မႃးမဵတ်ႉတႃႇႁေႃးတြႃးပၼ်ႁဝ်း ၸဝ်ႈသြႃႇႁဝ်းၶႃႈ ၸဝ်ႈသြႃႇသုၶမ်း ၸဝ်ႈသြႃႇႁဝ်းၶႃႈ ၸဝ်ႈသြႃႇမိူင်းၵုတ်ႈ ၸဝ်ႈသြႃႇႁဝ်းၶႃႈ မိူင်းၵိုင် လႄႈ ၸဝ်ႈၶူးလူင်ႁဝ်း ဢၼ်မႃးပူႇၸႃႇမဵတ်ႉတႃႇ ႁေႃးတြႃးပၼ်ႁဝ်းၶႃႈ သီႇၶမ်ႈသီႇၶိုၼ်း။ လိူဝ်ၼၼ်ႉၼင်ႇၵႃႈ ၶႃႈတေယွၼ်းၶွပ်ႈၸႂ်ပႃး ၸဝ်ႈသင်ႇၶႃႇတႆး ဢၼ်ႁဝ်းၵႂႃႇသင်ႇတီႈမိူင်းထႆးသေလႄႈ ၶဝ်ၸဝ်ႈႁၢင်ႈႁႅၼ်းမႃးႁွင်ႉလႄႈၶိုၼ်း သင်ၸိူဝ်ႉဝႃႈ မီးၶဝ်ၸဝ်ႈၼႆ ႁွင်ႉလႄႈၶိုၼ်းႁဝ်းၶႃႈၼႆႉ တေဢမ်ႇႁၢင်ႈလီ တေဢမ်ႇၶႅမ်ႉလႅပ်ႈ တေဢမ်ႇတဵမ်ထူၼ်ႈပၼ်ၼႆ ၼႆၵေႃႈ ယူႇတီႈ ၸဝ်ႈၶူး တွၵ်ႉတိူဝ်ႇ ၼႃႇလၼ်ႇတႃႇ လႄႈ ၸဝ်ႈၶူးသီႇတမႃႉၶဝ် ဢွၼ်ႁူဝ်သင်ႇၶႃႇတႆးမိူင်းထႆးသေ ဢၼ်လႆႈမႃးႁၢင်ႈႁႅၼ်းပၼ် ႁွင်ႉလႄႈၶိုၼ်းႁဝ်းၶႃႈၼႆၵေႃႈ ယူႇတီႈၸဝ်ႈႁဝ်းၶဝ် ၶွပ်ႈၸႂ်လႄႈ ၼမ်ဢဝ်ၵုင်ႇမုၼ် ၸွမ်းၸွမ်းတိတ်းတိတ်းၶႃႈ။ လိူဝ်ၼၼ်ႉၵေႃႈ ၵဵဝ်ႇၵပ်းပၢင်ပွႆးလူင်ႁဝ်းၼႆႉၼႆႉ ၼၼ်ႉ တီႈမိူဝ်ႈၸဝ်ႉၸဝ်ႉ ပူၼ်ႉမႃး ၵီႈပီပၢႆသေ ယူႇတီႈၵႆၵႆသေ မၢင်ပွၵ်ႈၵေႃႈ မႃးတီႈၸဝ်ႈ မၢင်ပွၵ်ႈၵေႃႈ ယူႇတီႈၵႆသေ ပၼ်ႁႅင်းထႅင်ႈၼႅၼ်ႈ ၸွႆႈထႅမ် ႁဝ်းႁႃး ၵူႈလွင်ႈလွင်ႈၼႆႉ ပဵၼ်ၸဝ်ႈၶူး မႁႃႇသထႃႇ လႄႈ ၵလႃးႁဝ်းၶဝ် ၸဝ်ႈၶူး ၼႃႇရႅၼ်ႇတႃႇႁဝ်း ၸဝ်ႈၶူး ဝိၸိတႃႇႁဝ်းၶဝ် ၸဝ်ႈၸိူဝ်းၼႆႉ ယူႇတီႈၵႆၵႆသေ ပၼ်ႁႅင်းထႅင်ႈၼႅၼ်ႈ ႁႃမႃးငိုၼ်း တႃႇမႃးၸွႆႈထႅမ်ပွႆးႁဝ်း လူဝ်ႇႁဵတ်းၸိူင်ႉႁိုဝ် ႁၢင်ႈႁႅၼ်းလႆႈၸိူင်ႉႁိုဝ်ၼႆ ၶဝ်ၸဝ်ႈပၼ်ႁႅင်းထႅင်ႈၼႅၼ်ႈႁဝ်းၶႃႈ ယူႇသေသေၼႆႉ ယူႇတီႈ ၶႃႈတေတၢင်တူဝ်သင်ႇၶႃႇ တေႃႇၼႆႉလႄႈၶႃႈသေ ယိၼ်းႁူမ်ယိၼ်းၸူမ်း ၶွပ်ႈၸႂ်ပႃးထႅင်ႈၶႃႈ။ ဢေႃႈ လိူဝ်ၼၼ်ႉ ၼွၵ်ႈသေၶွပ်ႈၸႂ် ၵူႈၽၢႆႇသင်ႇၶႃႇ တင်းသဵင်ႈတင်းမူတ်းယဝ်ႉ ၼႆသမ်ႉ ယိၼ်းၶွပ်ႈၸႂ်ထိုင်ပႃးထႅင်ႈ ပီႈၼွင်ႉတၵႃႇႁဝ်းၶဝ် တီႈသင်တီႈၵႆ တင်းမူတ်းတင်းသဵင်ႈ ဢၼ်မႃးၸွႆႈထႅမ် လူႇပွၼ်း လူႇတၢၼ်း ၼႂ်းပၢင်ပွႆး ပီၵွၼ်းၶမ်းႁဝ်း လူႇတၢၼ်း ၼႂ်းၼႆႉ မၢင်ၸိူဝ်းၵေႃႈ လႆႈလူႇဝႃႈၸိုဝ်ႈၶဝ်၊ မၢင်ၸိူဝ်းၵေႃႈ ဢမ်ႇလႆႈလူႇဝႃႈၸိုဝ်ႈ၊ မၢင်ၸိူဝ်းၵေႃႈ လႆႈပၼ်တွၼ်ႈပၼ်ဝႆႉ ယွင်ႈၵုင်ႇယွင်ႈမုၼ်၊ မၢင်ၸိူဝ်းၵေႃႈ ဢမ်ႇလႆႈတွၼ်ႈပၼ်ဝႆႉ ယွင်ႈၵုင်ႇယွင်ႈမုၼ်။ ၵူၺ်းၵႃႈဝႃႈ ယုမ်ႇယမ်ဝႃႈ မိူဝ်ႈၶမ်ႈဝႃးတႄႉၼႆႉ ၸဝ်ႈၶူးႁဝ်း တၢင်တူဝ် ၵေႃႇမတီႇ ပွင်ပဵၼ်ပၢင်ပွႆး တင်းမူတ်းတင်းသဵင်ႈသေၼႆႉ ဢဝ်ၶူဝ်းတွၼ်ႈလီလီ ၶူဝ်းတွၼ်ႈထမ်ႇမသေ တွၼ်ႈပၼ်တၵႃႇၶဝ် ၵူႈၵေႃႉၵူႈၵူၼ်းၵႂႃႇသေ ၼႆႉၼႆၵေႃႈ ႁႂ်ႈလႆႈႁၢၼ်ႉၸႂ် ၵဵပ်းၼပ်ႉႁၢၼ်ႉၸႂ်သေ ပွႆႇဝၢင်းၵႂၢမ်းပၼ် ၼႃႈၸဝ်ႈၶဝ် ဢၼ်လႆႈယုၵ်ႉယွင်ႈၵႂႃႇ တင်းသဵင်ႈသေၼႆႉ လိူဝ်သေၼၼ်ႉၼႆႉ သမ်ႉမီးထႅင်ႈ ၸဝ်ႈတႃႇၼ ပပ်ႉႁဝ်းၼႆႉၼႃႇ၊ ပပ်ႉႁဝ်းၶႃႈၼႆႉ ဢွၵ်ႇၵႂႃႇႁႃႈ ပပ်ႉၵွင်မၼ်း 50 ပၢႆပၢႆၼႆႉၼႆၵေႃႈ ၶႃႈတေၶႂ်ႈယွၼ်းၶၢဝ်းယၢမ်းထႅင်ႈဢိတ်းၼိုင်ႈသေၼႆႉ ၶႂ်ႈႁႂ်ႈၸဝ်ႈၶူးပိၺ်ႇၺႃႇသေႃးတႁဝ်း လူၼႄ ၸိုဝ်ႈၸဝ်ႈတႃႇၼ ပပ်ႉၵမ်ႈၽွင်ႈ ၼႂ်းၼၼ်ႉ ႁဝ်းၶႃႈၵဵပ်းသဵင်ႈမၢႆမၼ်းလႆႈသေ ႁႂ်ႈလူၼႄသေ ပီႈၼွင်ႉတၵႃႇၵေႃႈ လႆႈလူဢၼ်လႂ် လူမွၵ်ႈၵႃႈႁိုဝ်ၼႆသေၼႆႉ ပဵၼ်ပိူဝ်ႈၸိူင်ႉၼၼ်လႄႈၼႆႉ ၶႃႈတေယူႇတီႈၼႆႈသေ ယွၼ်းၶွပ်ႈၸႂ်ထႅင်ႈၵမ်းၼိုင်ႈ၊ ၶွပ်ႈၸႂ်ထိုင်ပႃး သြႃႇၸဝ်ႈသင်ႇၶႃႇၸဝ်ႈ တင်းမူတ်းတင်းသဵင်ႈ ဢၼ်မႃးပၼ်ႁႅင်းထႅင်ႈၼႅၼ်ႈ ၵူႈၸိူဝ်ႉၵူႈလွင်ႈလႄႈ ၵူၼ်းၼႂ်းတၵႃႇၶဝ် တင်းမူတ်းတင်းသဵင်ႈ ႁႂ်ႈဢွၼ်ၵၼ်ယူႇလီၵိၼ်ဝၢၼ် ၶိုၼ်ႈယႂ်ႇမႂ်ႇသုင်ၵႂႃႇ ၵူႈၵေႃႉၵူႈၵူၼ်းသေၵမ်း ၼႆတီႈၶႃႈဢေႃႈ။ ဢေႃႈ ၶႃႈတေယွၼ်းၵႂႃႇပႃးၶွင် ၸဝ်ႈၶူးပိၺ်ႇၺႃႇသေႃးတႁဝ်း လူၼႄ ၸဝ်ႈတႃႇၼ ပပ်ႉႁဝ်း ၸိူင်ႉၼႆၶႃႈ။ ဢဝ်ဝႆႉသၢင်ႈၼမ်ႉယမ်ထဵင် ၸဝ်ႈသြႃႇၶဝ် ၵူႈၸဝ်ႈၵူႈပႃး ၸဝ်ႈၶူးႁဝ်းလႄႈ ၸဝ်ႈပီႈၸဝ်ႈၼွင်ႉၶဝ် ၵူႈၵေႃႉၵူႈၵူၼ်း ယဝ်ႉၵေႃႈ မီးတၢင်းၼပ်ႉယမ်ထိုင် ပေႃႈမႄႈ တၵႃႇသၶႃႇၶဝ် ၵူႈၵေႃႉၵူႈၵူၼ်း ဢၼ်ၸိူဝ်းမႃးႁွတ်ႈၽႅဝ် တီႈဝၼ်းပွႆးပီၵွၼ်းၶမ်း တီႈဝတ်ႉ ၵျွင်းႁွင်ႇပီၵွၼ်းၶမ်းၼႆႉ ၵူႈၵေႃႉၵူႈၵူၼ်းတီႈၶႃႈ။ ၵဵဝ်ႇလူၺ်ႈဝၼ်းၵိူတ်ႇၸဝ်ႈၶူးလူင်ႁဝ်း တွၵ်ႉတိူဝ်ႇ ပရူဝ်ႇၾ်ႇသႃႇ တွၵ်ႉတိူဝ်ႇ ၶမ်းမႆႇ ထမ်ႇမသႃႇမိၼႆႉသေ ႁဝ်းၶႃႈ ၸိူဝ်းပဵၼ်လုၵ်ႈၼွင်ႉတပႄး သြႃႇတၵႃႇ တီႈၸမ်တီႈၵႆ ၼႂ်းမိူင်းၼွၵ်ႈမိူင်း လႆႈမႃးၽွမ်ႉႁူမ်ႈၵၼ်သေ ပဵၼ်ႁဵတ်းၵၢၼ်လီၵုသူဝ်ႇၵၼ်ၵႂႃႇ တင်းၼမ်တင်းလၢႆတီႈၶႃႈ။ ၼႂ်းၵႃႈၵၢၼ်လီၵုသူဝ်ႇ တင်းၼမ်တင်းလၢႆၼၼ်ႉ ဢိင်ပိုင်ႈၼႂ်းဝၼ်းၵိူတ်ႇၸဝ်ႈၶူးႁဝ်းသေ ႁဝ်းၶႃႈမီးလွင်ႈႁၢင်ႈၶိူင်ႈ တၢင်းႁၢင်ႈၶိူင်ႈ ၵဵဝ်ႇလူၺ်ႈဝၼ်းၵိူတ်ႇၼႆႉ လႆႈသင်ႁၢင်ႈၶိူင်ႈ ပိုၼ်းလႆႈသင် မီးယူႇသွင်ဢၼ်ၼႆႉ လႆႈႁၼ်ၸိူင်ႉၼႆၼႆႉ တီႈၶႃႈ။ မၢႆၼိုင်ႈၼႆႉ ပဵၼ်လွင်ႈႁၢင်ႈၶိူင်ႈၽၢႆႇၼွၵ်ႈဢၼ်ၼိုင်ႈ ဢၼ်ႁဝ်းသြႃႇတၵႃႇလႆႈၸတ်းႁႅၼ်းႁူမ်ႈၵၼ်။ ယဝ်ႉၵေႃႈ လွင်ႈႁၢင်ႈၶိူင်ႈမၢႆသွင်ၼႆႉ သမ်ႉပဵၼ်ႁၢင်ႈၶိူင်ႈၽၢႆႇတၢင်းၼႂ်းၼႆႉ ပေႃးမႃးတူၺ်း ၸႅတ်ႈတူၺ်းၼႆႉ ၸင်ႇလႆႈႁၼ်သွင်ဢၼ်တီႈၶႃႈ။ ဢၼ်ႁၢင်ႈၶိူင်ႈၽၢႆႇၼွၵ်ႈၼႆႉ မၼ်းၸိူင်ႉၼင်ႇႁဝ်း ၼင်ႇႁိုဝ်ၸွမ်းႁဝ်း ပႆႇယဝ်ႉၼၼ်ႉ ၼင်ႇႁိုဝ်တေယဝ်ႉတူဝ်ႈ ဢၼ်ၶတ်းၸႂ်ႁၢင်ႈၶိူင်ႈၸွမ်းႁဝ်း ယဝ်ႉတူဝ်ႈ ယဝ်ႉယဝ်ႉ ႁဝ်းပေႃးတေႁၢင်ႈလီၼႆ ႁိမ်းႁွမ်းၸိူဝ်းၼႆႉလႄႈသင် ယဝ်ႉၵေႃႈ ႁၢင်ႈၶိူင်ႈပိုၼ်း ႁၢင်ႈၶိူင်ႈဝၢင်းၸွမ်း ႁၢင်ႈၶိူင်ႈပၢႆးယူႇလီ ဢဝ်ပၢႆးယူႇလီ ၽၢႆႇမၢၵ်ႇတႃႁဝ်း ႁဝ်းႁၢင်ႈၶိူင်ႈပၼ်တူဝ်ႁဝ်း ၵဵဝ်ႇလူၺ်ႈၼၼ်ႉသေၵေႃႈ ၵမ်းၼႆႉ ဢၼ်ၶႂ်ႈမႃးလၢတ်ႈၼႄတီႈၼႆႈ ပဵၼ်လွင်ႈႁၢင်ႈၶိူင်ႈ ႁၢင်ႈၶိူင်ႈၼႂ်းၸႂ်ႁဝ်းၼႆႉတီႈၶႃႈ။ ၼႂ်းတီႈၼၼ်ႈ လွင်ႈႁၢင်ႈၶိူင်ႈၽၢႆႇၼႂ်းၸႂ်ႁဝ်းၼၼ်ႉၼႆႉ ဝၼ်းထီႉၵမ်ႇမတၢၼ်းသုတ်း ၸဝ်ႈသြႃႇႁဝ်း ၸဝ်ႈသြႃႇသုၶမိၼ်ႇၼႃႇ ႁဝ်း လုၵ်ႈဢွၼ်ႇလႆႈတိၼ်ၶမ်း လႆႈမႃးႁေႃးတြႃးသင်ႇသွၼ်ပၼ် ၼင်ႇႁိုဝ် တီႈႁၢင်ႈၶိူင်ႈၸႂ်ႁဝ်း။ ယဝ်ႉၵေႃႈ ၸဝ်ႈသြႃႇ ၸဝ်ႈသြႃႇၼၼ်ႇတဝႃႇသ ၸဝ်ႈသြႃႇမိူင်းၵုတ်ႈ ဝၼ်းထီႉ 2 ၸဝ်ႈသြႃႇ ၸဝ်ႈသြႃႇဝေႇဝတ ဝတ်ႉမူၺ်ႇတေႃႇမိူင်းၵိုင် လႆႈမႃးသင်ႇသွၼ်ႁေႃးထမ်းပၼ် တႃႇႁၢင်ႈၶိူင်ႈၼႂ်းၸႂ်ႁဝ်း။ ယဝ်ႉၵေႃႈ ဝၼ်းထီႉ 4 မိူဝ်ႈဝႃး ပဵၼ်ၸဝ်ႈၽူႈလူဝ်ႇႁဝ်း တေႃႇလႆႈၶဝ်ႈမႃးထမ်ႇမသႃႇမိ ႁေႃးတြႃးသင်ႇသွၼ် ပွတ်းသီႇပၼ် ၼင်ႇႁိုဝ်ႁဝ်းတေမေႃႁၢင်ႈၶိူင်ႈၽၢႆႇတၢင်းၼႂ်း ၼႂ်းၸႂ်ႁဝ်း ၸဝ်ႈၶႃႈဢေႃႈ။ တေသေၼၼ်ႉ မေႃၵႃႈ သမ်ႉတၵ်းမီးမႃးထႅင်ႈ မီးထႅင်ႈ ဢၼ်ႁဝ်းၵူႈၵေႃႉၵူႈၵူၼ်း မၢင်ၸိူဝ်းၵေႃႈ တေလႆႈႁူႉ မၢင်ၸိူဝ်းၵေႃႈ တေဢမ်ႇတၼ်းလႆႈႁူႉ ၼႆ မိူဝ်ႈၵႆႈ ၸဝ်ႈၶူးႁဝ်း လဝ်ႈမေႃၵႃႈ မီးပပ်ႉလိၵ်ႈပပ်ႉလၢႆး 54 ပပ်ႉ ၵဵဝ်ႇလူၺ်ႈဝၼ်းၵိူတ်ႇၸဝ်ႈၶူးလူင် ၶမ်းမၢႆထမ်ႇမသႃႇမိႁဝ်းသေၼႆႉ ၸိူဝ်းပဵၼ်လုၵ်ႈၼွင်ႉ ပွင်ႇပၢႆ ၼႂ်းမိူင်းၼွၵ်ႈမိူင်းႁူမ်ႈၵၼ်သေ ပိၼ်ႇတႅမ်ႈ ပိၼ်ႇထတ်းတႅမ်ႈ ပိုၼ်ၼႄပပ်ႉပၼ်တၢင်းႁူႉ မီး 54 ပပ်ႉ ဢၼ်သဵၼ်ႈမၢႆၶဝ်ႈမႃးတီႈႁဝ်းၼႆႉ တီႈႁဝ်း ၼႂ်းၵၢၼ်ၸိူဝ်းၼၼ်ႉၼႆႉ ၼႂ်းၸိူဝ်းၼႆႉၵေႃႈ ပပ်ႉၸိူဝ်းၼႆႉ ပဵၼ်လွင်ႈဢၼ် ပၼ်တၢင်းႁူႉႁဝ်း ႁၢင်ႈၶိူင်ႈၼႂ်းၸႂ်ႁဝ်းတီႈၶႃႈ။ ၵွပ်ႈၸိူဝ်းၼႆႉလႄႈ တီႈတၼ်းဝၼ်းၵိူတ်ႇမိူဝ်ႈၼႆႉၼႆႉ ႁႂ်ႈႁဝ်းၶႃႈလႆႈမၵ်းမၢႆ တွင်းဝႆႉၸိူဝ်း လွင်ႈၵၢၼ်လီ ပၼ်တၢင်းႁူႉ 54 ပပ်ႉမၼ်း ႁဝ်းၶႃႈ ၵမ်ႈၽွင်ႈၵေႃႈ ၽႅဝ်မႃးၼႂ်း တီႈၸဝ်ႈၶဝ် တီႈၸဝ်ႈၶဝ်လႆႈၵဵပ်းမၢႆသိမ်းတွင်းဝႆႉ မၢင်ဢၼ်ၵေႃႈ ပႆႇတၼ်းလႆႈႁၼ်ပပ်ႉမၼ်းၵေႃႈမီး ၵွပ်ႈဝႃႈ ၵူၼ်းဢွၵ်ႇၶိုၼ်း ၵူၼ်းၶိုၼ်းတႄႉၶိုၼ်းဝႃႈ ၵွပ်ႈၸိူင်ႉၼင်ႇၼႆလႄႈ ပဵၼ်ၼင်ႇလႆႈၵဵပ်းမၢႆတွင်းဝႆႉၼၼ်ႉၼႆ ၸဝ်ႈတေမႃးမွၵ်ႇၶႆႈၼႄ ၸိုဝ်ႈပပ်ႉလႄႈ ၸဝ်ႈတႃႇၼ သဵၼ်ႈမၢႆၸဝ်ႈတႃႇၼမၼ်း ဢၼ်ၸိူဝ်းၶုပ်ႉလႄႈႁူဝ်မၼ်း ၵမ်ႈဢွၼ်တၢင်းသုတ်း ယိင်ႈၸူးထိုင်ဝၼ်းၵိူတ်ႇ ၸဝ်ႈၶူးလူင်ႁဝ်း ၵေႃႈတေၶဝ်ႈမႃးထမ်ႇမသႃႇမိသေ ၸဝ်ႈပေႃႈသိၼ်ထမ်းဝုၼ်းၸုမ်ႉ မႄႈၼၢင်းသင်ႇဝရေႃး တႅမ်ႈလူႇတၢင်းပပ်ႉထမ်း ထမ်ႇမမဵတ်ႉတႃႇသေ လုၵ်ႈၼွင်ႉတၵႃႇသတ်ႉထႃးတင်းသဵင်ႈ ၶပ်ႉၶိုင်ပိုၼ်ဢွၵ်ႇ တႃႇပပ်ႉ 20,000 ပပ်ႉတီႈၶႃႈ။ ဢၼ်ၼႆႉဢေႃႈ မုင်ႈမွင်းဝႃႈ တၵႃႇၶဝ်လႆႈၵူႈၵေႃႉယဝ်ႉ ပေႃးပႆႇလႆႈၵေႃႈ တီႈတၢင်းတႂ်ႈ ၽူႈပွင်ႁဝ်းၶဝ် တေၸတ်းယူႇပၼ်ၼႆ မုင်ႈမွင်းဝႃႈၸိူင်ႉၼႆၵေႃႈ ဝႃႈပဵၼ်ၸဝ်ႈပေႃႈသိၼ်ထမ်းဝုၼ်းၸုမ်ႉႁဝ်းၵေႃႈ တႅမ်ႈလူႇၸေႃႇဝႆႉ။ သိုပ်ႇသေၼၼ်ႉ လုၵ်ႈႁဵၼ်းသင်ႇၶႃႇတႆးမိူင်းသီႇဢၼ်ၸိူဝ်းသွၼ်ႁဵၼ်းယူႇၼၼ်ႉၵေႃႈ ပၼ်ၵၼ်ၶပ်ႉၶိုင်ပၼ် ၶၢဝ်းတၢင်း 4 ႁူဝ် ပပ်ႉပီၵွၼ်းလိုၼ်း ပပ်ႉၶၢဝ်းတၢင်းႁဝ်းလဵပ်ႈႁဵၼ်း 10 ဝၼ်း တၢင်းဢၼ်ထိုင်လွင်ႈထမ်ႇမ မၢႆ 3 ဢဝ်ပပ်ႉၸိူဝ်းၼႆႉသေ ယိူင်းၸူးဝၼ်းၵိူတ်ႇၸဝ်ႈၶူးႁဝ်းသေ ပိုၼ်ဢွၵ်ႇတီႈၶႃႈဢေႃႈ။ သိုပ်ႇသေၼၼ်ႉ ၸင်ႇမီးထႅင်ႈ ၸုမ်းသင်ႇၶႃႇလုၵ်ႈႁဵၼ်းတႆး ၸိူဝ်းသွၼ်ႁဵၼ်းယူႇမိူင်းထႆး တီႈၸၼ်ႉၸွမ်မႁႃႇၸုလႃးလူင်ၵွၼ်း ၵုင်းထဵပ်ႈ သမ်ႉၶပ်ႉၶိုင်တႅမ်ႈပိၼ်ႇ ပိုၼ်ပပ်ႉလိၵ်ႈ ပပ်ႉသပ်းၵႅၼ်ႇမိုဝ်းတႆးထႆး ပေႃးဝႃႈ ဢၽိထမ်ႇတႆးလႄႈထႆးၼႆၶႃႈ။ ယဝ်ႉၵေႃႈ ပပ်ႉဢႃႇၼႃႇပႃႇၼသတိၽႃႇဝၼႃႇ ထႅင်ႈပပ်ႉၼိုင်ႈ ၶိုၵ်ႉၶႂ်ႈမီးႁႅင်းၸႂ် ထႅင်ႈဢၼ်ၼိုင်ႈ ဢေႃးဝႃႇတပႃႇတိမွၵ်ႉ ပပ်ႉမၢႆ 5 ပဵၼ်ပႃႇလိၵထႃႇသင်ႇႁႃႇဝေႃးၼႆၶႃႈ။ လၢႆးၽိုၵ်းလၢတ်ႈၵႂၢမ်းပႃႇလိၼႆႉ တီႈၶဝ် ပပ်ႉႁႃႈပပ်ႉၼႆႉ ပဵၼ်သင်ႇၶႃႇလုၵ်ႈႁဵၼ်းတႆးမိူင်းသီႇႁေႃးၶဝ် ၶတ်းၸႂ်ဢွၵ်ႇလိၵ်ႈဢွၵ်ႇႁႅင်းသေ ၶပ်ႉၶိုင်ပိုၼ်ဢွၵ်ႇတီႈၶဝ် သိုပ်ႇသေၼၼ်ႉ ယူႇလီၵတ်းယဵၼ်သေၵမ်းတီႈၶဝ်။ ၵမ်ႈပေႃးယၢပ်ႇၼမ်ၼႆ ဝႆႈသႃႇ ဝႆႈၸႂ်ငိုၼ်းၸႂ်ၶမ်းသေလႄႈ သႃႇထု ဢၼုမေႃးတၼႃႇၸွမ်း။ သိၼ်ၶႃႈ ပေႃးလီလၢႆးလီယဝ်ႉၶႃႈ ဝိၼ်းပၢင်လူင် ဢဝ်ဢိင်ႁႅင်း 300 ပၢႆ မႃးမိုဝ်းမႃးတဵမ် တွၼ်ႈတႃႇသွမ်းၶႃႈလႄႈသင် မႃးႁဵတ်းဝေႇယႃႇဝိတ်ႉသႁဝ်းၶႃႈ ၶၢဝ်းတၢင်း 3 ၶမ်ႈ 4 ၶမ်ႈ 5 ၶမ်ႈ ၸိူဝ်းၼၼ်ႉသမ်ႉ ဢၼ်လႆႈႁိမ်ၶူဝ်းပီႈၼွင်ႉႁဝ်းၶႃႈ ပၢင်လူင်တင်းသဵင်ႈတင်းမူတ်းၼၼ်ႉလႄႈ သုမ်းသိုဝ်ႉပႃးႁႃ ဢဝ်ႁူဝ်ပႃးတီႈႁေ ၵမ်းလိုၼ်းသုတ်း ၶႃႈႁဝ်းၶႃႈ ႁူမ်ၸူမ်း ဝႆႈသႃပႃး သႃႇထု သီႇမႃႇႁဝ်းၶႃႈ ဝိၼ်းပၢင်လူင် တီႈၼႆႈၶႃႈ။ သႃႇထုၶႃႈ သႃႇထု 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 သႃႇထု။ မၼ်းမႃးပဵၼ်ၸၢႆးလဝ်ႈ သွင်ၵေႃႉ ၽူႈဢွၵ်ႇၽူဝ်မေး ဝႃႈ ႁၢင်ႈၶိူင်ႈလိူဝ်ၸွမ်းၼႆႉ ဢၼ်ၼႆႉၵေႃႈ ဝႆႈဢၼုမေႃးတၼႃႇ မၼ်းၵေႃႈ မီးယဝ်ႉၼႆႉ ဢၼ်ၼႆႉၵေႃႈ ၶႅၼ်းတေႃႈ ႁႂ်ႈလႆႈ ၽွင်ႈဢႅဝ်ႇ တီႈၵုင်းထဵပ်ႈ ပိူၼ်ႈလႆႈၸူးသၼႃႇ တင်းဢႅဝ်ႇ ပုတ်ႉထသီႇရိ ၶဝ်တင်းၵေႃႉတင်းႁိူၼ်း ၽွၼ်းၶၼ် လူႇတၢၼ်းမႃး ၼႆႉသေၼၼ်ႉ တီႈၸွင်ႇၶီႇ ၶွင်ၽၼ်းၵေႃႈ ၶဝ်ၵေႃႈ လူႇတၢၼ်းၸွမ်း ၸွင်ႇႁဝ်းတီႈ ဢွၵ်ႉသ်ၾိူတ်ႉ တၵႃႇႁဝ်းၵေႃႈ တီႈပုၼ်ႉၵေႃႈ ၵူႈၵေႃႉၵူႈၵူၼ်း ၽွၼ်းၶၼ် ႁူမ်ႈထၢမ်မႃး တီႈၸွင်ႇသိငၵ်ႇပူဝ်ႇ ၸွင်ႇသၵျၢၼ်ႇ ၸွင်ႇႁေႃးလႅမ်ႇဢႅင်ႇ ၸွင်ႇထႃႈၵုင်ႇ ၸွင်ႇမလေးသျႃး ၽွၼ်းၶၼ် ႁူမ်ႈမႃးတင်းမူတ်း ၸိူဝ်းၵူႈၸိူဝ်းမႃး ၸိူဝ်းၼႆႉ ၸိူဝ်းၵေႃႈ ႁွတ်ႈမႃးၵေႃႈ ႁွတ်ႈမႃး တီႈသင်တီႈၵႆ လႆႈ ႁပ်ႉၵုသူဝ်ႇ ၽဵင်ႇၽဵင်ႇပဵင်းပဵင်းၵၼ် ၵူႈၵေႃႉၵူႈၵူၼ်း သၵ်းၵမ်းလူၺ်ႈထႃႈ ၵုသူဝ်ႇ ႁိတိ ဢႃႇ ယႃႇမိ ၼႃႇ ပၢင် ပွႆးဝၼ်းၵိူတ်ႇ ပီႈၵွၼ်းၵၢၼ်း ၸဝ်ႈၶူးလူင် တွၵ်ႉတိူဝ်ႇ ၶမ်းမၢႆ ထၼသၢၼ် တီႈၵႂႃႇယၢမ်းလဵဝ်ၼႆႉ တီႈၶႃႈဢေႃႈ။ ပုတ်ႉထသႃႇသၼင်ႇ ၸိရင်ႇ တိထတူႇ၊ ပုတ်ႉထသႃႇသၼင်ႇ ၸိရင်ႇ တိထတူႇ၊ ပုတ်ႉထသႃႇသၼင်ႇ ၸိရင်ႇ တိထတူႇ။ သႃႇထု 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 သိုပ်ႇသိုပ်ႇ။ ၽဝန္တု ဢန္တရႃႇယႃႇ သုၶီႇ တီႇၶႃႇယုၵေႃး ၽဝ။ ဢၽိဝႃႇတၼသီႇလိသ်သ ၼိၸ်ၸင်ႇ ဝုတ်ႉထႃႇပၸႃႇယိၼေႃး ၸတ်ႉတႃႇရေႃး ထမ်ႇမႃႇ ဝတ်ႉထၼ်ႇတု ဢႃႇယု ဝၼ်ႇၼေႃး သုၶင်ႇ ပလင်ႇ။ ၶႃႈယူႇလီၵိၼ်ဝၢၼ် ၶႃႈလႅၼ်ႈသိူဝ်းသႃႇ ၵူႈၵေႃႉၵူႈၵူၼ်း သေၵမ်းတူၺ်းၶႃႈ။ သပ်ႉပိတိယေႃး ၶတ်ႉတသေႇ ၸႃႇၼေႇ ၸယၽူႇမိ ၽဝန္တု ၵွင်းၸွမ်းမႃးတူၺ်း ၽိတႃႇဝသေႇ ၵုင်ႇတုတိ။ ဢၽိဝႃႇတၼသီႇလိသ်သ ဝႃႈသင်ၼႆႉ ယူႇယူႇလႃႈ ယူႇလၢမ်းယူႇ ဢႃႇယုဝႃႈ ၼမ်ႉၼၵ်း ယူႇတီႈလႄႈ တတိယသင်ႇၶႃႇ ဢိၵ်ႇတင်း တူၺ်းသၼေႇယႃႇ ၼုမ်ႇထဝ်ႈ ၵူႈၵေႃႉၵူႈၵူၼ်း ၵူႈၵူၼ်းၵူႈၼႃႈ ဢႃႇယု သႃႇတေႃႇ ဢႃႇယုယိုၼ်း ယၢမ်းၶိုၼ်ႈယိပ်း တၢင်းသႂ်ႇ ၶဝ်ႈၼမ်ႉတၢင်းၵိၼ် ပၢႆးမၢၵ်ႈမီးတဵမ်ထူၼ်ႈဝႆႉ ၸမ်ႉလႄႈသင် သတ်ႉတႃႇရေႃး သီႇပိူင် သီႇယိူင်ႈ သီႇယၢင်ႇ သီႇဢၼ် ၵူႈသဝ်းၵူႈတွၼ်ႈ ၵူႈၵၢၼ်ၵူႈၸွင်း ၵူႈႁေႃၵူႈႁိူၼ်း ၵူႈဝၢၼ်ႈၵူႈမိူင်း တေႃႇထိုင်ၽဝ ၵူႈသဝ်းၵူႈတွၼ်ႈ ၵူႈၵေႃႉၵူႈၵူၼ်း ၵူႈၶုၼ်ၵူႈၼၢင်းၼေႃႈ။ မႃးသမ်ႉၼႆႉ ယဝ်ႉ ၸွတ်ႇတူဝ်လီငၢမ်း ယၢမ်းလဵဝ်ၼႆႉ တီႈၶႃႈယဝ်ႉ။ တေ မယင် ကတံ ပုၺ်ႇၺင် သႁၼေၼ ဢၼုမေႃးတိတပ်ႉပင် သႁၼေၼ ကတံ ပုၺ်ႇၺင် သႁတပ်ႉပင် သႃႇထု သႃႇထု ဢၼုမေႃးတႃမိ ဝတႃမိ ၽၼ်ႇတေ ၵမ်းၸဝ်ႈၵူႈဝၼ်း ၼႂ်းၽၼ်းၽြႃးသၢမ်ယိူင်ႈ ၵေႃႈလႆႈပိုင်ႈဢိင်ၵႂႃႇ ဢထမ်ႇမသၢမ်ယိူင်ႈ ၶိူင်ႈ ၵေႃႈပဵၼ်ပွႆးယဵၼ်ယႂ်ႇ ပွႆးမႃးလဵပ်ႈႁဵၼ်းႁူႉ လႆႈပိင်ႇၺႃႇ လႆႈပႁုသုတ တင်းၼမ်တင်းလၢႆၼႆႉ ဢွၼ်ၵၼ်ဝႆႉၸႂ်ငိုၼ်းၸႂ်ၶမ်းသေလႄႈ ၵိၼ်ၼမ်ႉႁၢၼ်ႉသႂ် ႁင်းၽႂ်ႁင်းမၼ်းၼႆႉၼေႃႈ။ ပွင်ႇၼႃႈၵႃႇလိတ်ႉမႃးၼႆႉၵေႃႈ ယွၼ်းသူးတွင်းႁႂ်ႈလႆႈ ၸဵဝ်းႁူပ်ႉထူပ်းၵၼ်သေလႄႈ ပွင်သၢင်ႈပွႆးၶိုၼ်ႈယႂ်ႇမႂ်ႇသုင် မိူၼ်ၸိူင်ႉၼင်ႇပွႆးပီၶွၼ်ႇၶမ်း ၸဝ်ႈၶူးလူင် ပရူဝ်ႇၾ်ၾႅတ်ႉသႃႇ တွၵ်ႉတႃႇ ၶမ်းမၢႆ ထမ်ႇမသႃႇမိ ႁဝ်းၼႆႉထႅင်ႈ ယႂ်ႇယႂ်ႇၼမ်ၼမ် ၼႆ သူးတွင်းပၼ်တၼႃႇဝႆႉယူႇ။ ၵၢၼ်မေႃၵႃႈမေႃဝႅၼ်ၼႆၵေႃႈ ထိုင်ၶိင်ႇၶၢဝ်းယၢမ်းမၼ်းယဝ်ႉၶႃႈ၊ ထိုင်ၶိင်ႇၶၢဝ်းယၢမ်းမၼ်းယဝ်ႉၶႃႈ။ ဢဝ်ၵုင်ႇမုၼ်ႁူမ်ႈပွႆးပီၵွၼ်ႇၶမ်း ၸဝ်ႈၶူးထမ်ႇမသႃႇမိ ၶမ်းမၢႆ လဵၵ်ႉၼုမ်ႇထဝ်ႈ မႃးႁူမ်ႈၵၼ်ၶွၼ်ႈႁႅင်း သၢင်ႈႁဵတ်းပွႆးၵုသူဝ်ႇ ႁႂ်ႈသိူဝ်းမူၼ်ႈႁၢမ်းၵႅၼ်ႇ ဝၼ်းၵိူတ်ႇ 50 ပီ ၸၢႆးယိင်းၶဝ် ဢွၼ်ၵၼ်မႃးဝႅင်ႇၵႃႈ ပၼ်ၵွင်ၵူၼ်းယၢဝ်း တီႈပၢင်ပွႆးဝၼ်းၵိူတ်ႇ ၸဝ်ႈၶမ်းမၢႆ။ ၸိူဝ်းၶဝ်ၵႄႇၵေႃႈ ႁိုဝ်သဝ်း ယုၵ်ႉတၢင်းတိၼ်ၵႃႈ လွႆၸွမ်း ႁႂ်ႈၵွင်ဝၢင်းသိူင်ႇႁၵ်ႉၶႄႇ ဢၼ်လႆႈမႃးႁူမ်ႈၵုသူဝ်ႇ တီႈဝတ်ႉၵျွင်းႁူဝ်လွႆ ယွၼ်းသူးပၼ်ႁႂ်ႈၸဝ်ႈမီးလွင်ႈတၢင်းသိူဝ်း မိူၼ်မူႇၼႂ်းၼွင်ၶမ်း ၵူႈၵီႈၸွမ်းပၢၼ်။ ၼွင်ပၢင်ဝၢၼ်ႈၸဝ်ႈႁဝ်း မီးယူႇတႂ်ႈငဝ်း ႁူမ်ႈပုတ်ႉထၵတ်းယဵၼ် သၢင်ႈပိုၼ်းတႆးလိုဝ်းႁူမ်ႈ ၸွတ်ႇတူဝ်ႈၼႂ်းလူမ်း။ ယွၼ်းသူးပၼ်ႁႂ်ႈၸဝ်ႈမီးလွင်ႈတၢင်းသိူဝ်း မိူၼ်မူႇၼႂ်းၼွင်ၶမ်း ၵူႈၵီႈၸွမ်းပၢၼ်။ ၼွင်ပၢင်ဝၢၼ်ႈၸဝ်ႈႁဝ်း မီးယူႇတႂ်ႈငဝ်း ႁူမ်ႈပုတ်ႉထၵတ်းယဵၼ် သၢင်ႈပိုၼ်းတႆးလိုဝ်းႁူမ်ႈ ၸွတ်ႇတူဝ်ႈၼႂ်းလူမ်း။ ၸိူဝ်းၶူးမေႃတႅမ်ႈၵေႃႈ ႁိုဝ်သဝ်းယုၵ်ႉယွင်ႈ ၵုင်ႇလူၺ်ႈၸဝ်ႈႁဝ်း တႅမ်ႈဝၢၵ်ႇဝၵ်ႈတင်ႈလင်ႇၵႃႇလီႇႁေႃး။ ၸုမ်းယေႃးၵီႇ ဢွၼ်ၵၼ်မႃးႁေႃးထမ်ႇမ သၵ်ႉၵျႃႇသဵင်ႁိုဝ်သဝ်း တီႈပၢင်ပွႆးသၢင်ႈဝၼ်းၵိူတ်ႇ ၽိင်ႈငႄႈပုတ်ႉထမိူင်းလွႆ သိုပ်ႇသၢင်ႈပိုၼ်း တွၵ်ႉတႃႇၸဝ်ႈၶမ်းမၢႆ။ ၸၢႆးယိင်းၶဝ် ဢွၼ်ၵၼ်မႃးဝႅင်ႇၵႃႈ ပၼ်ၵွင်ၵူၼ်းယၢဝ်း တီႈပၢင်ပွႆးဝၼ်းၵိူတ်ႇ ၸဝ်ႈၶမ်းမၢႆ။ ၸိူဝ်းၶဝ်ၵႄႇၵေႃႈ ႁိုဝ်သဝ်း ယုၵ်ႉတၢင်းတိၼ်ၵႃႈ လွႆၸွမ်း ႁႂ်ႈၵွင်မွင်းသိူင်ႇႁၵ်ႉၶႄႇ ဢၼ်လႆႈမႃးႁူမ်ႈၵုသူဝ်ႇ တီႈဝတ်ႉၵျွင်းႁူဝ်လွႆ။ ၸိူဝ်းၶူးမေႃတႅမ်ႈၵေႃႈ ႁိုဝ်သဝ်းယုၵ်ႉယွင်ႈ ၵုင်ႇလူၺ်ႈၸဝ်ႈႁဝ်း တႅမ်ႈဝၢၵ်ႇဝၵ်ႈတင်ႈလင်ႇၵႃႇလီႇႁေႃးႁူမ်ႈ ၸုမ်းယေႃးၵီႇ ဢွၼ်ၵၼ်မႃးႁေႃးထမ်ႇမ။ သူတ်ႇမုၼ်းဝႆႈၽြႃး ၽူႈႁႂ်ႈသၼၢၼ်းၼႆႉ ဢွၼ်ၵၼ်ၼင်ႈၽြႃး မွၵ်ႈ 10 မိၼိတ်ႉ ယဝ်ႉၵေႃႈ တေဢွၼ်ၵၼ်ယၢင်ႈၼပ်ႉယၢင်ႈ သၢင်ႈဝႆႈၽြႃး သၢင်ႈဢေႇၵသၢၼ်ၶႃႈ။ Su atrāgacchantu devatā, saddhammamunirājassa suṇantu saggamokkhadaṃ. Dhammassavanakālo ayambhadantā. Tantā. Namo tassa bhagavato ၵႃႇယမၸ်ႉၸၵႃႇတိ ဢၼေႇၵၸႃႇတိသင်ႇသႃႇရင်ႇ သၼ်ႇထဝိသင် ဢၼေႇပိၸႃႇၵႃႇတိ ဢၼေႇၵၸႃႇတိသင်ႇသႃႇရင်ႇ သၼ်ႇထဝိသင် ဢၼေႇပိၸႃႇ တုၵ်ႉၶ တေႃးမၼတ်ႉသု ဢုပႃႇယႃႇသ သမ်ႇပဝၼ်ႇတိ ဢသေႇသ ဝိရႃႇၵ ၼိရေႃးထ သင်ႇၶႃႇရ ၼိရေႃးထေႃး သင်ႇၶႃႇရ ၼိရေႃးထ ဝိၺ်ႇၺႃႇၼ ၼိရေႃးထေႃး ဢႃႇယတၼ ၼိရေႃးထ ၽတ်ႉသ ၼိရေႃးထေႃး ၽတ်ႉသ ၼိရေႃးထေႃး ၸႃႇယတေႃး ပြမတသ်ႉသ ၼိရေႃးထ သပ်ႉပထမ်ႇမႃႇၼုၽႃႇဝေႇၼ သတႃႇ သုၶီ ၽဝၼ်ႇတု ၼေႃး ၽဝၼ်ႇ တင်းသဵင်ႈ သေၵမ်းလူၺ်ႈၼႃႇ။ သႃႇထု သႃႇထု သႃႇထု။ မီးတီႈလႂ် မီးယႂ်ႇမီးၼမ် ႁဝ်းၶႃႈ သြႃႇတၵႃႇ လႆႈသၢင်ႈၽႃႇရမီႇမႃး တင်းသဵင်ႈတင်းလူင် ႁႂ်ႈၸဵပ်းလီၸဵပ်းသႂ် ၸဵပ်းသၢၵ်ႈၸဵပ်းၵူၼ်း ယႃႇသတ်ႉတဝႃႇ ႁႂ်ႈသပၢႆႇဝၢၼ် လႆႈႁပ်ႉၵုသူဝ်ႇၽႃႇရမီႇ ၽဵင်ႇပဵင်းၵၼ်သဵင်ႈသဵင်ႈ သေၵမ်းလူၺ်ႈၵၼ်ၼေႃႈ။ သႃႇထု သႃႇထု သႃႇထု။ ႁဝ်းၶႃႈ သြႃႇတၵႃႇ သဵင်ႈသေၵမ်းလူၺ်ႈၵၼ်။ သႃႇထု။ ဢဝ်ၵုင်ႇမုၼ်ႁူမ်ႈပွႆး ပီၵွၼ်ႇၶမ်း ၸဝ်ႈၶူးထမ်ႇမသႃႇမိ ၶမ်းမၢႆ လဵၵ်ႉၼုမ်ႇထဝ်ႈ မႃးႁူမ်ႈၵၼ် ၶွၼ်ႈႁႅင်းသၢင်ႈ ႁဵတ်းပွႆးၵုသူဝ်ႇ ႁႂ်ႈသိူဝ်းမူၼ်ႈႁၢမ်းၶႅၼ်ႇ ဝၼ်းၵိူတ်ႇ 50 ပီ ၸၢႆးယိင်းၶဝ် ဢွၼ်ၵၼ်မႃး ဝႅင်ႇၵႃႇပၼ် ၵွင်ၵူၼ်းယၢဝ်း တီႈပၢင်ပွႆးဝၼ်းၵိူတ်ႇ ၸဝ်ႈၶမ်းမၢႆ။ ၸိူဝ်းၶဝ်ၵႄႇၵေႃႈ ႁိုဝ်သဝ်း ယုၵ်ႉၵၼ် တိၼ်ၵႃႈလႆႈၸွမ်း ႁႂ်ႈၵွင်ဝၢင်းသိူင်ႇႁၵ်ႉၶႅၼ်ႇ ဢၼ်လႆႈမႃးႁူမ်ႈၵုသူဝ်ႇ တီႈဝတ်ႉၵျွင်းႁူဝ်လွႆ ယွၼ်းသူးပၼ်ႁႂ်ႈၸဝ်ႈမီးလွင်ႈတၢင်းသိူဝ်း မိူၼ်မူႇၼႂ်းၼွင်ၶမ်း ၵူႈၵီႈၸွမ်းပၢၼ်။ ၼွင်ပၢင်ဝၢၼ်ႈၸဝ်ႈႁဝ်း မီးယူႇတႂ်ႈငဝ်း ႁူမ်ႈပုတ်ႉထၵတ်းယဵၼ် သၢင်ႈပိုၼ်းတႆးလိုဝ်းႁူမ်ႈ ၸွတ်ႇတူဝ်ႈၼႂ်းလူမ်း။ ဢဝ်ၶုပ်းၼမ်ႉပၼ်တူဝ် ဢဝ်ၶုပ်းၼမ်ႉပၼ်တူဝ် ႁႂ်ႈသႂ်ႇမႃးၼႆၼႃႇ။ တူဝ်ပဵၼ်ၶုပ်းၵၢမ်ႇၼမ်ႉသွင်ႁႂ်ႈၵၼ်ၼႃႇ မေႃမၼ်းၼေႃႈ။ တူဝ်သူသွင်ႁႂ်ႈမႃး ႁႂ်ႈမႃးၼႆၼေႃႈ။ ဝၢင်းမၼ်းတူဝ်တူဝ်ထိူၼ်ႇဝႆႉတႄႉ မႃးဝႃႈၼၼ်။ တႃပျၢပ်ႈယုပ်ႈ ပျၢပ်ႈယုပ်ႈႁေ မၼ်းၼပ်ႉတေႃႇမီးၶႃႈ ႁဝ်းမိူၼ်ၼႆၼႆႉ ၼပ်ႉတေႃႇမီးၶႃႈၼေႃႈ။ ၵွၼ်ႇၶႂ်ႈယိၼ်းသူလႄႈ ၶႂ်ႈႁၼ်ဢၼ်ႁၢင်ႇႁၢင်ႇၼၼ်ႉၶႃႈၼႆႉ မီးၼၼ်ႉဢဝ်ဝႆႉ။ မၼ်းၼႆႉ ပၼ်ၵေႃႈၸႂ်ၵၼ် တေႃႇၸူဝ်ႈသုတ်းပၢၼ်။ တေလႆႈငိၼ်းထွမ်ႇသဵင်ၵႂၢမ်း ၸုမ်းႁႅင်းလႅင်းပၢင်ႇၼႆၶႃႈ။